ၸိူင်ႉဢၼ်ၼႆႉ လွင်ႈတၢင်းမၼ်းၵေႃႈ တေဢဝ်တီႈၼႂ်းပၢင်ၵိၼ်လဵင်ႉၵၼ်ၼႆႉၵႂႃႇ။ လႄႈ ၶမ်ႈၼႆႉ မၼ်းၼၢင်းၵေႃႈ သမ်ႉမႃးလႄႇၸွမ်းတႆးၵေႃႉမၼ်း။ လႄႈ သမ်ႉမီးၵေႃႉၼိုင်ႈထၢမ်ဝႃႈ သူၵဝ်မႂ်းလူး လႆႈၶၢဝ်ႇဝႃႈ ၶမ်ႈၼႆႉ တေမႃးတီႈၼႆႈ ဢမ်ႇၸႂ်ႈႁိုဝ်။ မၼ်းၼၢင်းၵေႃႈ မိူင်လူင်းၵႂႃႇၵမ်းၼိုင်ႈသေ ႁႃသူၵဝ် ၵဝ်တေမႃးၼႆႁႃႉ ၼႆသေ ၶဝ်ၵေႃႈဢုပ်ႇၵၼ်ယူႇ။ ယူႇၵမ်းၼိုင်ႈ သူၵဝ်မၼ်းၼၼ်ႉၵေႃႈ မႃးထိုင်။ မၼ်းၼၢင်းႁၼ်ယဝ်ႉၵေႃႈ ဢလူဝ်း လဝ်းမႃးလိူဝ်ၵဝ်တႄႉတႄႉဝႃႈဝႃႈယဝ်ႉလႃႇ မႃးဝၢႆးသေ ႁႃၽေတၢင်းၵၼ်ၼႆႉၼႆ။ သူၵဝ်မၼ်းၼၼ်ႉၵေႃႈ မႃးထၢမ်မၼ်းဝႃႈ ပဵၼ်ၸိူင်ႉႁိုဝ်ၽွင်ႈ ယူႇလီယူႇႁႃႉၼႆ တီႈမၼ်း။ မၼ်းၼၢင်းၵေႃႈဝႃႈ ၵေႃႈယူႇလီယူႇၼႆသေ လႄႈ ၶဝ်ၵေႃႈ ဢွၼ်ၵၼ်မႃးၼင်ႈထႅင်ႈၶူင်ႇၼိုင်ႈ ပဵၼ်ၽူႈယိင်းႁင်းၵူၺ်း။ ၼႂ်းၽွင်းယၢမ်းၼၼ်ႉ မၼ်းၵေႃႈ သမ်ႉလၵ်ႉဝၢႆႇတူၺ်းသူၵဝ်မၼ်း။ ယူႇၵမ်းၼိုင်ႈ သမ်ႉမီးၽူႈယိင်းၵေႃႉၼိုင်ႈ မႃးႁွင်ႉတႆးၵေႃႉမၼ်းၵႂႃႇ။ လႄႈ ဝၢႆးသေၼၼ်ႉ သူၵဝ်မၼ်းၵေႃႈ မႃးၼင်ႈႁိမ်းသမ်ႇမၼ်းသေ လၢတ်ႈဝႃႈ ၸူမ်းၸွမ်းယဝ်ႉၼႃႇ ႁဝ်းလႆႈၶၢဝ်ႇဝႃႈ သူတေၼႃႈႁိူၼ်းယဝ်ႉၼႆ ဢမ်ႇၸႂ်ႈႁိုဝ်။ မၼ်းၼၢင်းၵေႃႈဝႃႈ ၸႂ်ႈယဝ်ႉ။ မၼ်းၼၢင်းၵေႃႈ ဢဝ်ၶႅပ်းႁၢင်ႈမႃးၼႄမၼ်းတူၺ်း။ မၼ်းၼၢင်းၵေႃႈ ၶိုၼ်းထၢမ်ဝႃႈ ယဝ်ႉ သူလူးတေၼႃႈႁိူၼ်းယဝ်ႉႁႃႉၼႆ။ ဢၼ်ပဵၼ်သူၵဝ်မၼ်းၼၼ်ႉၵေႃႈ ၶိုၼ်းတွပ်ႇဝႃႈ ဝၢႆးသေသူၽေတၢင်းႁဝ်းၵႂႃႇ ႁဝ်းၵေႃႈဢမ်ႇႁတ်းႁၵ်ႉၽႂ်ထႅင်ႈၼႆ။ လႄႈ ၶၢဝ်းယၢမ်းၵေႃႈ ပူၼ်ႉၵႂႃႇလိုၵ်ႉၼႃႇယဝ်ႉ။ ၽူဝ်မၼ်းၼၢင်းၼၼ်ႉၵေႃႈ ထူဝ်းမႃး မိူဝ်ႈလႂ်တေမႃးႁိူၼ်းလႃႇၼႆ တီႈမၼ်း။ လႄႈ ၼႂ်းၽွင်းယၢမ်းၼၼ်ႉ သူၵဝ်မၼ်းၼၼ်ႉၵေႃႈ မႃးႁိမ်ဢဝ်ၽူင်းမၼ်းၵႂႃႇသေ ၶုၺ်ႇၵွင်ႈၼႃႈႁၼ်ၼႃႈၵၼ်။ ပေႃးဝႃႈ ၽူဝ်မၼ်းႁၼ်မေးမၼ်း ယူႇၸွမ်းၵၼ်တင်းသူၵဝ်မၼ်းၼႆ မၼ်းၵေႃႈ ဢဝ်ၼႃႈမၼ်းယူႇလူင်းၵႂႃႇ။ မၼ်းၼၢင်းၵေႃႈ ႁူႉၵမ်းလဵဝ်ဝႃႈ ၽူဝ်မၼ်းၸႂ်ဢမ်ႇလီယဝ်ႉသေ မၼ်းၵေႃႈ လႆႈႁိမ်ဢဝ်ၽူင်းၶိုၼ်းသေ လၢတ်ႈဝႃႈ မိူဝ်းထိုင်ႁိူၼ်းယဝ်ႉ ႁဝ်းၸင်ႇဢုပ်ႇၵၼ်ၼႃႇၼႆသေ ဝၢင်းၽူင်းၵႂႃႇ။ လႄႈ ၸိူင်းၵေႃႈ တတ်းမႃးတီႈၽူဝ်မၼ်းၼႆႉ မၼ်းၵေႃႈ ႁဵတ်းၶဝ်ႈႁဵတ်းၽၵ်းသေ ပႂ်ႉထႃႈမေးမၼ်း။ လႄႈ မေးမၼ်းၼၼ်ႉၵေႃႈ မႃးတူၺ်းၽူင်းသေ လၢတ်ႈဝႃႈ တႃႇႁေလႃႈ ၽူဝ်ၵဝ်ထူဝ်းမႃးပဵၼ်ပၢၵ်ႇသၢႆ ဢမ်ႇလႆႈႁႃႉ။ ၼႂ်းၽွင်းယၢမ်းဢၼ်မၼ်းတိုၵ်ႉတေထူဝ်းႁႃၽူဝ်မၼ်းယူႇၼၼ်ႉ ဢၼ်ပဵၼ်သူၵဝ်မၼ်းၼၼ်ႉၵေႃႈ မႃးၸူးမၼ်းသေဝႃႈ ၼႆႉႁဝ်းဝူၼ်ႉဝႃႈ သူမိူဝ်းယဝ်ႉဢိူဝ်ႈၼႆၼႆသေ မၼ်းၵေႃႈ လႆႈယိပ်းၽူင်းၶိုၼ်ႈမႃးတူၺ်းသေ လၢတ်ႈဝႃႈ ဢူဝ်းႁူဝ်း ၽူဝ်သူတေမႆႈၸႂ်ၸွမ်းသူတႄႉယဝ်ႉၼႆ။ မၼ်းၼၢင်းၵေႃႈ ဢဝ်ၼႃႈမၼ်းမိူင်လူင်းၵႂႃႇသေ ဢမ်ႇႁူႉဝႃႈ သူၵဝ်မၼ်းၼၼ်ႉ တေမႃးလၢႆးလႂ်။ သူၵဝ်မၼ်းၼၼ်ႉၵေႃႈ ၸင်ႇဝႃႈ ၸွင်ႇႁူႉႁိုဝ် ဢၼ်ႁဝ်းမႃးၶမ်ႈၼႆႉၵေႃႈ ယွၼ်ႉႁဝ်းၶႂ်ႈမႃးထူပ်းၵၼ်တင်းသူ။ မၼ်းၼၢင်းၵေႃႈ ၸင်ႇဝႃႈ ပေႃးလႃႈ လွင်ႈၶွင်သူလႄႈႁဝ်း မၼ်းလႆႈသုတ်းသဵင်ႈၵၼ်ၵႂႃႇႁိုင်ၼႃႇယဝ်ႉၼႆသေ မၼ်းၼၢင်းၵေႃႈ ဢၢင်ႈပႆမိူဝ်းပႅတ်ႈသူၵဝ်မၼ်း။ မၼ်းၼၢင်းပႆၵႂႃႇတၼ်းလႆႈသွင်ယၢင်ႈပၢႆၵူၺ်း ဢၼ်ပဵၼ်သူၵဝ်မၼ်းၼၼ်ႉၵေႃႈ မႃးၵွတ်ႇဢႅဝ်မၼ်းၼၢင်းဢဝ်ဝႆႉသေ ထွမ်ႇပၼ်မၼ်းၼၢင်းၵမ်းၼိုင်ႈယဝ်ႉ ဢွၼ်ဢဝ်မၼ်းၼၢင်းၶဝ်ႈၵႂႃႇၼႂ်းႁွင်ႈၼမ်ႉၼၼ်ႉ။ လႄႈ ဝၢႆးသေၼၼ်ႉ ဢၼ်ပဵၼ်သူၵဝ်မၼ်းၼၼ်ႉၵေႃႈ ဢမ်ႇၼႆ ပၼ်မၼ်းၼၢင်း 4 ၸူဝ်ႈမူင်းၼၼ်ႉၼႃႇ။ ပေႃးဝႃႈမၼ်းၼၢင်းဢွၵ်ႇႁွင်ႈၼမ်ႉမႃးယဝ်ႉၼႆ မၼ်းၵေႃႈလၢတ်ႈၽူဝ်မၼ်းသေဝႃႈ ထႅင်ႈၸူဝ်ႈမူင်းႁဝ်းတေမိူဝ်းထိုင်ၼႆ။ လႄႈ ၼႂ်းၽွင်းယၢမ်းၼၼ်ႉ ဢၼ်ပဵၼ်သူၵဝ်မၼ်းၼၼ်ႉၵေႃႈ ဢွၵ်ႇမႃးသေဝႃႈ ၼႄသူ သူတေမိူဝ်းတႄႉယဝ်ႉႁႃႉ ႁဝ်းတိုၵ်ႉၶႂ်ႈယူႇၸွမ်းသူယူႇ။ ၼႂ်းၽွင်းယၢမ်းဢၼ်ၶႃတိုၵ်ႉဢုပ်ႇၵၼ်ယူႇၼၼ်ႉ သူၵဝ်မၼ်းၼၼ်ႉ သမ်ႉလႆႈငိၼ်းသဵင်ၽူႈယိင်းပႆမႃး။ မၼ်းၵေႃႈလႆႈဢွၼ်ဢဝ်မၼ်းၼၢင်းၶဝ်ႈၵႂႃႇပႅပ်ႉထႅင်ႈႁွင်ႈၼိုင်ႈ။ ပေႃးဝႃႈၶႃၶဝ်ႈမႃးထိုင်ၼႂ်းႁွင်ႈၼၼ်ႉယဝ်ႉၼႆ ဢၼ်ပဵၼ်သူၵဝ်မၼ်းၼၼ်ႉၵေႃႈ ဢမ်ႇၼႆ ပၼ်မၼ်းၼၢင်းထႅင်ႈ 4 ၸူဝ်ႈမူင်းၼၼ်ႉၼႃႇ။ ပေႃးဝႃႈမၼ်းၼၢင်းဢွၵ်ႇႁွင်ႈၼၼ်ႉမႃးယဝ်ႉၼႆ မၼ်းၼၢင်းၵေႃႈ ထူဝ်းၽုၺ်ႇၵွင်ႈၼႃႈႁႃၽူဝ်မၼ်းသေ လၢတ်ႈဝႃႈ ႁဝ်းယူႇလီယူႇ ႁဝ်းဢမ်ႇပဵၼ်သင် ၵမ်းၵေႃႈမိူဝ်းယဝ်ႉ။ ၽူဝ်မၼ်းၼၼ်ႉၵေႃႈ ၸႂ်ၼိမ်ၼႃႇ ဢမ်ႇပဵၼ်သင် ပေႃးၼၼ် ႁဝ်းတေပႂ်ႉၵိၼ်ၶဝ်ႈၸွမ်းသူသေ ဝၢင်းၽူင်းၵႂႃႇ။ လႄႈ ၼႂ်းၽွင်းယၢမ်းၼၼ်ႉ သူၵဝ်မၼ်းၼၼ်ႉၵေႃႈ ပႆမႃးၸူးမၼ်းသေ လၢတ်ႈဝႃႈ တေမိူဝ်းယဝ်ႉႁႃႉ မႃးလႄႈ ႁဝ်းမိူဝ်းသူင်ႇၼႆသေ ၶႃၵေႃႈဢွၼ်ၵၼ်မိူဝ်းၵႂႃႇ။ ၵူၺ်းၵႃႈ သူၵဝ်မၼ်းၼၼ်ႉ ဢမ်ႇဢွၼ်မၼ်းမိူဝ်းသူင်ႇတီႈႁိူၼ်းၽူဝ်မၼ်းၼၼ်ႉၼႃႇ သမ်ႉဢွၼ်မၼ်းမႃးတီႈႁွင်ႈမၼ်းၼၼ်ႉဝႃႈ။ ပေႃးဝႃႈမၼ်းမႃးထိုင်တီႈႁွင်ႈယဝ်ႉၼႆ မၼ်းၵေႃႈႁူႉၵမ်းလဵဝ်ဝႃႈ သူၵဝ်မၼ်းတေဢမ်ႉမၼ်းၼႆ။ ဢၼ်ပဵၼ်ၽူဝ်မၼ်းၼၼ်ႉၵေႃႈ လႃႇပၼ်မၼ်းၼၢင်းသေၼၼ်ႉၼႃႇ ဝႃႈထႅင်ႈၸူဝ်ႈမူင်းတေမႃးထိုင်ၼႆ တီႈမၼ်းယူႇတိၵ်းတိၵ်းသေ ဝၢင်းၽူင်းၵႂႃႇ။ လႄႈ ဝၢႆးသေၼၼ်ႉ မၼ်းၼၢင်းၵေႃႈ ၸႂ်လမ်ၼႃႇယဝ်ႉ ၺႃးၽူဝ်မၼ်းလႃႇ။ မၼ်းၼၢင်းၵေႃႈ ၸင်ႇဢိုၵ်ႉလဝ်ႈသေၵွၵ်းၼိုင်ႈ။ သူၵဝ်မၼ်းၼၼ်ႉ ၸင်ႇဝႃႈ ပေႃးသူၵမ်ႉၵမ်ႉၽိတ်းၵၼ်ယူႇတိၵ်းတိၵ်းၵေႃႈ ပႅတ်ႈၵၼ်သေလႃႈ ၼႆတီႈမၼ်း။ မၼ်းၼၢင်းၵေႃႈ တင်းၸႂ်လမ်တင်းမဝ်းသေ လၢတ်ႈဝႃႈ ၶမ်ႈၼႆႉ ႁဝ်းတေယွၼ်းၼွၼ်းၸွမ်းသူတီႈၼႆႈ ၼႆတီႈသူၵဝ်မၼ်း။ ဢၼ်ပဵၼ်သူၵဝ်မၼ်းၼၼ်ႉၵေႃႈ ပေႃးဝႃႈမၼ်းလႆႈငိၼ်းၸိူင်ႉၼၼ်ယဝ်ႉၼႆ မၼ်းၵေႃႈတေပႂ်ႉထိုင်ယူႇႁဵတ်းသင်ယဝ်ႉလႃႇ ဢမ်ႇၼႆ ပၼ်မၼ်းၼၢင်းသေ ႁၼ်တေႃႇမိူင်းပေႃးလႅင်းၼၼ်ႉၼႃႇ။ လႄႈ ၸိူင်းၵေႃႈ တတ်းသုတ်းယဝ်ႉၵႂႃႇသေတီႈၼႆႈ။ တွၼ်ႈသွၼ်ၼႂ်းၸိူင်းပွတ်းဢၼ်ၼႆႉတႄႉၵေႃႈ ဢမ်ႇမီး ပဵၼ်ၽၢႆႇတႆးသေ သိုပ်ႇၶႆႈၼႄၶိုၼ်းၸိူင်း ၶႃႈႁဝ်း မွၵ်ႇမူဝ်ၶၢဝ် မႂ်ႇသုင်ၶႃႈ။